ထၵ်ႉပႃႇရမီႇမႃး လၢႆသႅၼ်ၵၼ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသတ်ႉတႃႇ လႆႈထၵ်ႉပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသတ်ႉတႃႇ လႆႈထၵ်ႉပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၵႃႈၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သလႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ် တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ႁႄႉယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သၢဝ်းတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သၢဝ်းတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သၢဝ်းတႃႇၼတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢင်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ထဝ်ႈမေႃယူႇမေႃၵိၼ် ထဝ်ႈမီးသိၼ်မီးၵုင်ႇ ထဝ်ႈပွင်ႇထဝ်ႈလႅင်း ပိူၼ်ႈႁၵ်ႉပႅင်းၵူႈၵေႃႉ ထဝ်ႈမေႃယိူၼ်ႉမေႃထိင်း လုၵ်ႈၸၢႆးယိင်းဢမ်ႇယၢႆႈ ထဝ်ႈမေႃသင်ႇမေႃသွၼ် ၵူၼ်းမိူင်းဢွၼ်ၵၼ်ႁၵ်ႉ ထဝ်ႈမေႃလၢတ်ႈၵႂၢမ်းတြႃး ၽႂ်ၵေႃႈမႃးၸူမ်းလူ ထဝ်ႈဢမ်ႇပွင်ႇၼႄၽႂ် ပိူၼ်ႈမႅၼ်ႈၸႂ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႇၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇမဝ်းၵႃး ၵဵဝ်ႇၸႃႇ ၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၽီလီၽီမျၢတ်ႈ ၵူၼ်းလီၵူၼ်းမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူမႃး ၵျွတ်ႇမျွၵ်ႉပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ လႆႈၸဵဝ်းယူႇလီမၢၵ်ႈမီး ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼၼ်ႉ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်မဝ်းၵႃး ၵဵဝ်ႇၸႃႇသူးတွင်းတိူင်ႇ ႁႃသုၼ်ႁႃလၢပ်ႈ ႁႃၸူၵ်ႈႁႃလၢပ်ႈ ၵေႃႈႁႂ်ႈလႆႈမီးသုၼ်လၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇသေလႄႈ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ႁဝ်းၶႃႈၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၸႃႇၵႃႉၸႅင်ႈမႅင်ႇၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉၼၼ်ႉ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ၼၼ်ႉ ႁႂ်ႈၸႅတ်ႈၸႅင်ႈ တၢင်းလႅင်းပၢင်ႇ ၼင်ႇႁိုဝ်တေလႆႈထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵၢမ်ႇ ၼႂ်းပၢၼ်ၵူၼ်းႁဝ်းၼႆလႄႈ ၸွႆႈၵၼ်ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတူင်ႇသုင်သွင်ႇ ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၵမ်းႁဝ်းၶႃႈ ၸင်ႇၵွႆႈမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တြယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းဝူၼ်ႉလီ ႁဵတ်းလီ လၢတ်ႈလီ တၢင်းၵျၢင်ႉလီ ၵမ်လီ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ ၸဝ်ႈတႃႇၼ ၸဝ်ႈဝီႇယႃႇဝိၵ်ႉၸႃႇ ၸဝ်ႈတၵႃႇ ၸဝ်ႈသတ်ႉထႃႇ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇလီသြႃႇမျၢတ်ႈၶႃႈ ၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃး ႁူပ်ႉထူပ်းၺႃး ဝၼ်းဢင်းၵႃႇတီႈ 11 ဝၼ်းဢင်းၵႃႇတီႈ 11 ၼႂ်းပီသႃႇသၼႃႇ 2421 ၶႃႈ ၼႂ်းသိုပ်ႇပိုၼ်းၼိုင်ႈၶႃႈ ထႅင်ႈသိုပ်ႇပိုၼ်းၼိုင်ႈၵေႃႈ ပဵၼ် 2420 ၼႆလႄႈ ၼပ်ႉတွၵ်ႇပွင်လွၵ်ႇၵၼ်မႃးယဝ်ႉၵေႃႈ တေလႆႈယူႇၶၢဝ်းတၢင်း 145 ပီ 146 ပီၶႃႈ 145 146 ၶႃႈ။ ၸိူဝ်ႉၸႃႉလူႇၵပ်းဢၢပ်ႈ ၵုသူဝ်ႇၽွၼ်းလီ ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း သြႃႇလီသြႃႇမျၢတ်ႈ ၶူးဝႃးၸဝ်ႈႁဝ်းၶႃႈ ႁႂ်ႈၸဝ်ႈႁဝ်းၶႃႈ လႆႈမႃးႁပ်ႉဢဝ်ၽွၼ်းလီ ၵွင်းမူးၵုသူဝ်ႇ မဵတ်ႉတႃႇမင်ႇၵလႃႇပၼ်သေလႄႈ ႁႂ်ႈၸဝ်ႈႁဝ်းၶႃႈ လႆႈယူႇၼႂ်းမိူင်းၶမ်းမႁႃႇၼိပ်ႉပၢၼ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵႂႃႇဝၼ်းတႃႇမိူဝ်းၼႃႈ ႁဝ်းၶႃႈ ၸိူဝ်ႉၸႃႉယူႇၼႂ်း ၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၵူၼ်းမူၼ်းပဵၼ်ႁၢင်ႈ ဢၼ်လႂ်လီၵျႃႉ ၼႂ်းလေႃးၵီႇယ လေႃးၵုတ်ႉတရ ႁႂ်ႈႁဝ်းၶႃႈ လႆႈၵျၢင်ႉလႆႈၵမ် လႆႈၼပ်ႉယမ်သေလႄႈ ၵမ်ႉထွၵ်ႇပုတ်ႉထၽႃႇသႃႇ ႁႂ်ႈပုတ်ႉထၽႃႇသႃႇ သႃႇသၼႃႇၼၼ်ႉ လႆႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း 500 ပီ 5000 ပီမိူင်း ပီႈၼွင်ႉႁဝ်းၶႃႈၼေႃႈ။ သႃႇထု ဢၼုမေႃးတၼႃႇလႄႈ ၸူမ်းၸွမ်း ၼုမ်ႇႁၢႆးၸၢႆးယိင်း ၸိူဝ်ႉၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃၵၼ် ၼႂ်းဝၼ်းမိူဝ်ႈၼႆႉပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸိူဝ်ႉၸႃႉ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈတႃႇၼပႃႇရမီႇ လႆႈႁပ်ႉၶၢမ်ႇတုင်းသုင်းသွင် ပိၺ်ႇၸသီႇလႁႃႈပႃး ၵျူဝ်းၸႃးဝႆႈၽြႃး ၼင်ႈၵမ်ႇမထၢၼ်း ၶဝ်ႈၵမ်ႇမထၢၼ်း ၼင်ႈၽႃႇဝၼႃႇပႃႇရမီႇၵၼ်မဝ်ႇၵႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်ႉၸႃႉမီးတၢင်းသတ်ႉထႃႇမုင်ႈႁၼ် တၢင်းပဵၼ်တၵႃႇႁၼ် တၢင်းဢယေးယႂ်ႇလမ်ႇလွင်ႈပၢၼ်ၵူၼ်းၼႆလႄႈ လႆႈၼပ်ႉယမ်ဢဝ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်တီႈၵူဝ်ယမ် ၼပ်ႉယမ်ၵူဝ်းၵႂၢႆး သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၢႆပေႃးၸိူဝ်ႉၸႃႉ လႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင် ထၢပ်ႈထႅင်ႈ ပိၺ်ႇၸသီႇလႁႃႈပႃးၸွမ်းၵၼ် တၢင်းၵျူဝ်းၸႃးၵမ်ႇမ ၵျၢမ်ႇမၶတ်းၸႂ် တႃႇယူႇၵႂႃႇၵိၼ်ၵႂႃႇ ႁဵတ်းၵႂႃႇသၢင်ႈၵႂႃႇ ပွင်ၵႂႃႇ ၶႅၼ်းတေႃႈ ယႃႇပေလႆႈၽိတ်းလႆႈပိူင်ႈ ယႃႇပေလႆႈႁိူင်းလႆႈၵိူင်း ယႃႇပေလႆႈမိူၵ်ႈလႆႈလိူင်ႇ ၼႂ်းပိၺ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ယႃႇပေလႆႈၶႃႈလႆႈႁႅမ်လႆႈငႅၼ်းတေႃႇၽႂ်လႂ် ၸဵမ်မၼ်းဝေႇၼေႇယသတ်ႉတဝႃႇလႄႈၵူၼ်း ပီႈၼွင်ႉႁဝ်းၶႃႈ ဢတိၼ်ႇၼတႃႇၼ ပိတ်ႉၸေးၶူဝ်းၶွင်ငိုၼ်းၶမ်းၶွင်ၽႂ်လႂ် ယႃႇပေလႆႈငိတ်ႈမၢပ်ႇမႂ်ဢဝ်ၶွင်ၽႂ်လႂ်သေလႄႈ ႁဵတ်းမႃးႁႃလႆႈ တီႈမၼ်းမူတ်းမၼ်းသႂ် တီႈမၼ်းၸႅတ်ႈမၼ်းၸၢင်ႈ တၢင်းလႅင်းပၢင်ႇ ထွင်ႇပိူင်းပၼ်ၵၢင်ၸႂ်ယူႇတႃႇသေႇ ပီႈၼွင်ႉႁဝ်းၶႃႈ။ ၵႃႇမေႇသုမိတ်ႉသႃႇ ယႃႇပေလႆႈၵူတ်ႉဢဝ်ၽူဝ်ဢဝ်မေးတေႃႇၵၼ်သေလႄႈ ႁႂ်ႈႁဝ်းၶႃႈပဵၼ်ၽူဝ်လဵဝ်မေးလဵဝ် မီးၼႃႈႁိူၼ်းတႃယေး မီးပိတ်ႉၸေးၼမ်လိူင်ႇၵၼ် ၵူႈၼႃႈႁိူၼ်းတႃယေးၶႃႈ။ မုသႃႇဝႃႇတ ယႃႇပေလႆႈၸႂ်ႉဝႃႇၸႃႇၼမ်ႉၵႂၢမ်း တႃႇတီႈတေပႅတ်ႉလႅၼ်ယႃႉတဝ်ႈၵဝ်း သီႇၵေႇသေႇၼေႇ တေႃႇပိူၼ်ႈသေလႄႈ ယႃႇပေလႆႈပိူင်ႇၼႂ်းဝႃႇၸႃႇၼမ်ႉၵႂၢမ်း။ သႃႇထု ဢၼုမေႃးတၼႃႇၶႃႈ။ သုရႃႇမေႇရယ ၶတ်းၸႂ်ဝႄႈ ၶတ်းၸႂ်ယူႇယၢၼ်ၵႆ လွင်ႈသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃးယႃႈ ယႃႈၽိူၵ်ႇယႃႈလမ်ၵၼ်ၶႃႈ။ သႃႇထု ဢၼုမေႃးတၼႃႇ ၸူမ်းသိူဝ်းၸွမ်းဢေႃႈ။ တင်းယိင်းလႄႈၸၢႆး ၸၢႆးလႄႈယိင်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ တႃႇဝုၼ်ပုၼ်ႈၽွၼ်း ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼင်ႇမိူဝ်ႈၼႆႉ တေလႆႈၵႂႃႇပူႇၸေႃႇၵၼ်ၶႃႈ။ မိူဝ်ႈၼႆႉၼၼ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ ဢမ်ႇဝႃႈ တၢင်းမိူင်းတႆးလႄႈ မိူင်းထႆး မိူဝ်ႈၼႆႉ ပူႇၸေႃႇမႃးဝႆႉယဝ်ႉၵေႃႈ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆးလႆႈ တေပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 13 ပွၵ်ႈတေႃႇႁူး ဝၼ်းပုတ်ႉတီႈ 14 ၵျႃႇသပတေး ဝၼ်းၽတ်းတီႈ 15 သွၵ်ႉၵျႃႇ ဝၼ်းသုၵ်းတီႈ 16။ ၼႂ်းသီႇလုၵ်ႈဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီ။ တႃႇဝုၼ်ပုၼ်ႈၽွၼ်း ပဵၼ်ဝၼ်းႁူဝ်ၶဝ်ႈ တေပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉတီႈ 14 ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းဝၢႆႇၶဝ်ႈ။ ၵျႃႇသပတေး ဝၼ်းၽတ်းတီႈ 15 ပဵၼ်ဝၼ်းႁူဝ်ဢွၵ်ႇၶႃႈ။ သွၵ်ႉၵျႃႇ ဝၼ်းသုၵ်းတီႈ 16 ဝၼ်းၼၼ်ႉၵေႃႈ ပဵၼ်ဝၼ်းထုၼ်း တႆႈၵၢင်ၼႂ်ၵေႃႈလႆႈ ၵၢင်ၶမ်ႈၵေႃႈလီၶႃႈ။ ယဝ်ႉၵေႃႈ လိူၼ် 7 မိူဝ်ႈလဵဝ်ပဵၼ်လိူၼ် 7 လွင်ႈၼေႃႈ၊ လိူၼ် 7 တေၵႂႃႇလပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ပီႈၼွင်ႉႁဝ်းၶႃႈၼေႃႈ။ ဝူင်ႈတၢင်းၼႃႈ ဝူင်ႈတေမႃးၼႆႉ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် လိူၼ် 7 ပဵၼ်လိူၼ်ၵိၵ်ႈၶႃႈ။ လပ်းၵေႃႈ တေလႆႈလပ်းၵူပ်ႉ လပ်း 14 ၶမ်ႈ။ ၵွပ်ႈပိူဝ်ႈဝႃႈ လိူၼ်လၢဝ် မၼ်းႁိုင်မၼ်းၵိုင်ႇမႃးလႆႈ 2 ပီပၢႆ ႁဵတ်းႁႂ်ႈၵမ်ႇၽႃႇလေႃးၵႃႉ ပဵၼ်ဢၼ်သုၵ်ႉယုင်ႈၼႃႇ ၼႂ်းၵမ်ႇၽႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ၼႆႉ လိူၼ်လၢဝ် ယႃႇၸီႇဢူးၸူႉ ထၢတ်ႈတင်းသီႇ တေမႃးၽဵင်ႇပဵင်းၵၼ်ၶိုၼ်းယဝ်ႉၶႃႈ။ တၢင်းမိူင်းတႆး တၢၼ်ႇလီလပ်း ဝၼ်းသွၵ်ႉၵျႃႇ တီႈ 16 ဢမ်ႇလပ်းၶႃႈ။ တေပဵၼ်လပ်းပိၼ်ႈၽူၼ်ၵေႃႈ တေၵႂႃႇလပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 17 တေပဵၼ်လိူၼ် 7 လွင်ႈ 15 ၶမ်ႈ တေလပ်း 15 ၶမ်ႈၶႃႈ တၢင်းမိူင်းတႆး။ ပေႃးၸိူင်ႉၼင်ႇၼၼ် လိူၼ်လၢဝ် တေမႃးၽဵင်ႇပဵင်းၵၼ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ၼႆႉၶႃႈ။ ပေႃးပဵၼ်လိူၼ်လပ်း ၸၢမ်ထုင်းတၢင်းၵျၢင်ႉ ၵမ်ၼပ်ႉယမ် ၸိူဝ်ႉၶိူဝ်းတႆးႁဝ်းၵေႃႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႇ တႆႈဢၢင်း တႆႈတဵၼ်း တႆႈတဵၼ်း တႆႈဢၢင်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၶဵဝ်ဢၼ်ၶဵဝ်ပိူဝ်ႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼမ်ႉၵၢမ်ႇၵဵဝ်ႇၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႈၼႆႉ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၼမ်ၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် မိူဝ်ႈလႂ်ၵေႃႈ ပဵၼ်ဢၼ်တူၵ်းယၢပ်ႇတူၵ်းၶဵၼ်းယူႇတႃႇသေႇၼႆႉ ဢမ်ႇၼၼ် ၵေႃႈတေလႆႈၶိုၼ်ႈယႂ်ႇမၢၵ်ႈမီးယဝ်ႉ ၼင်ႇႁိုဝ်တေဢမ်ႇလႆႈၶိုၼ်ႈမႃးယုပ်ႈယွမ်း ၼင်ႇႁိုဝ်ႁဝ်းတေမီးတၢင်းတူဝ်တွၼ်းယူႇတႃႇသေႇ တေယဝ်ႉတင်ႈယဝ်ႉ မီးလုၵ်ႈလၢၼ်မႃးသိုပ်ႇသၢၼ်တိုဝ်းၵမ်ဢဝ် လွင်ႈၼႃႈၵၢၼ်ၼႃႈႁိူၼ်း ပိတ်ႉၸေးႁိူၼ်းယေးငိုၼ်းၶမ်းႁဝ်းၵႂႃႇၼႃႈ ပိူၼ်ႈထိုင်ႁႂ်ႈမီးလိူၼ်မႂ်ႇ ထိုင်ႁႂ်ႈမီးလိူၼ်မူၼ်း ထိုင်ႁႂ်ႈမီးလိူၼ်လွင်ႈ ထိုင်ႁႂ်ႈမီးလိူၼ်လပ်း လိူၼ်လပ်း ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ မင်ႇၵလႃႇလီမင်ႇၵလႃႇမျၢတ်ႈ သင်ၸိူင်ႉၼင်ႇဝႃႈ ဢၢင်ႈဢၢၼ်းဢဵၼ်ဢၢင်ႈယိူင်းမၢႆႁဝ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တီႈၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉၽုၺ်ႇပၢင်လိၵ်ႈပၢင်တြႃး ဝႃႈၸႃႉၸိူဝ်းၼႆႉ လိူၼ်လပ်းပိူၼ်ႈလႄႇၵၼ်ၶႃႈ ၶိူဝ်းတႆးႁဝ်း ၵူၺ်းၼႃႇပိူၼ်ႈလႄႇၵၼ် သုၵ်ႈပႅတ်ႈ ထူၺ်ႈပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼင်ႇႁိုဝ်ၵဵဝ်ႇဢၼ်ၵဵဝ်ႇပိူဝ်ႈ ၶေႃႈဢၼ်ၶေႃႈပိူဝ်ႈၼၼ်ႉ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉသေလႄႈ ၽူႈလႂ်ၸဝ်ႈလႂ်ၵေႃႉလႂ် လႆႈတႅမ်ႈၼႃႇမ ၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယုဢသၢၵ်ႈပီပိုင်ႈ သႂ်ႇၼႂ်းလႅမ်ႈတဵၼ်းသေလႄႈ ပူႇၸေႃႇၵူဝ်းၵႂၢႆး ၵေႃႈပွင်ႇဝႃႈ ၵူၼ်းၵေႃႉၼၼ်ႉ တေမီးတၢင်းၸိုၼ်ႈသႃႇ တေမီးတၢင်းသႃႇယႃႇသိူဝ်းၸႂ်ၶိုၼ်ႈမႃး ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ပုၼ်ႈၽွၼ်း တႃႇတေတႆႈပႅတ်ႈၵေႃႈ ဝၼ်းၸၼေႇ ဝၼ်းသဝ် တီႈ 17 ၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး တႃႇတီႈတေတႆႈ ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ်ၵေႃႈ မီးဝၼ်းဢၢင်ႇၵႃႇ တီႈ 13 ပွၵ်ႈတေႃႇႁူး တီႈ 14 ၵျႃႇသပတေး ဝၼ်းၽတ်း တီႈ 15 သွၵ်ႉၵျႃႇ ဝၼ်းသုၵ်း တီႈ 16 လႆႈလီၼႃႇၶႃႈ။ ဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူၺ်းၼႃႇဝႃႈ ပေႃးပဵၼ်လိူၼ်လပ်းၼၼ်ႉ ဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း ဢဝ်လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်းၶႃႈ။ သွင်ၵေႃႉၽူဝ်မေးၵေႃႈ သွင်ၸုမ်း၊ သၢမ်ၵေႃႉပေႃႈမႄႈလုၵ်ႈၵေႃႈ သၢမ်ၸုမ်း၊ သီႇၵေႃႉပေႃႈမႄႈလုၵ်ႈၵေႃႈ သီႇၸုမ်း။ ယဝ်ႉၵေႃႈ ၵႂႃႇၶိုၼ်းတႆႈဢဝ်ၶိုၼ်းၵေႃႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 တေဢဝ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 ၵႂႃႇ လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး လိူၼ်လၢဝ် တေမႃးၸုတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶိုၼ်းၼႆလႄႈ ၽူႈလႂ်ၸဝ်ႈလႂ် လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂႆႇယဝ်ႉ တင်းသဵတ်ႈၸႃႇတြႃး တေပေႃႇမႃးၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆးသေလႄႈ ႁဝ်းၶႃႈၵေႃႈ တေလႆႈယူႇလီမၢၵ်ႈမီးၵႂႃႇၼႃႈ ၸိူဝ်းၸႃႉပိူၼ်ႈပႆႇလႆႈႁူပ်ႉထူပ်းထိုၵ်း မွင်းၵေႃႉၵေႃႈ တေလႆႈတူၵ်းယၢပ်ႇတူၵ်းၵိၼ်းၵၼ်ၵေႃႈ ဢၼ်ၼၼ်ႉမၼ်းယူႇတီႈဝူတ်ႈၵၢမ်ႇ ၶွင်ၽႂ်ၶွင်မၼ်း ၸိူဝ်းၸႃႉလႆႈထွမ်ႇယိၼ်းမႅၼ်ႈ ယႃႇပေလႆႈၵၢတ်ႈလႆႈၵျႃႉၶႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ဢမ်ႇတၼ်းလႆႈပႅတ်ႈ ဢမ်ႇတၼ်းလႆႈတႆႈပႅတ်ႈ ဢမ်ႇတၼ်းလႆႈတႆႈဢဝ် ဢမ်ႇတၼ်းလႆႈတႆႈဢဝ်ၶိုၼ်း ပဵၼ်ဢၼ်လီသေလၢႆတၢင်းတႅၼ်းၼႃႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၵွႆးၼႃႇဝႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၶႃႈၼေႃႈ လိူၼ်ပီႈၼွင်ႉတႆးမိူင်းထႆး လိူၼ် 7 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ႁဝ်းၶႃႈၵျူဝ်းၸႃးပွင်ၵၢၼ်လီ ၵွင်မူးၵုသူဝ်ႇ သၢင်ႈပႃႇရမီႇၵၼ် ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈ တၢင်းႁဵတ်းႁၢင်ႈသၢင်ႈပွင် သၢင်ႈပႃႇရမီႇဝႆႉၼႂ်းပၢၼ်ၵူၼ်းၶွင်ႁဝ်းၶႃႈ မိူဝ်ႈၼႆႉ ၵမ်းတေလႆႈႁေႃးထမ်ႇမသၵ်ႉၵျႃႇ လွတ်ႈထမ်ႇမသၵ်ႉၵျႃႇၸွမ်းၵၼ် ထွမ်ႇတီႈဢဝ်ငဝ်ႈတေႃႇထိုင်ပၢႆၼေႃႈ။ မိူင်းတႆးႁဝ်းၶႃႈ ပဵၼ်လိူၼ် 7 လွင်ႈ 9 ၶမ်ႈ မိူဝ်ႈၼႆႉၶႃႈ။ လိူၼ် 7 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းတၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတီႈၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး တၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉလႄႈ မိူဝ်ႈၽုၵ်ႈ ပဵၼ်ဝၼ်းပႅတ်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ငိူင်ႉဝႄႈၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉလႄႈ မိူဝ်ႈၽုၵ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပႅၵ်ႉသမ်ႉဝႃႈ ပဵၼ်ပႅတ်ႈၶမ်ႈ ဝၼ်းသိၼ်ဝၼ်းၽြႃး ၶမ်ႈဢမ်ႇပေႉလုၵ်ႈဝၼ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ထႅင်ႈ ဢမ်ႇလီတီႈၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်းၶႃႈ။ ၽီလူင်ယူႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်ၶႃႈ ဢမ်ႇလီတေၸႃႉမၼ်ႈၵႅၼ်ႇ တေၸႃႉၶိၼ်ၵၼ်ဝႆႉၼႄႇ ဢဝ်ၵၼ်ပဵၼ်ၽူဝ်ပဵၼ်မေး တေႃႇၶူဝ်းလဵင်ႉယူႇၵိၼ်ၵၼ်ၼႄႇ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉငိူင်ႉဝႄႈၼေႃႈ။ မၼ်းပဵၼ်လိူၼ် 7 ပႃးၶႃႈ ပၢႆပေႃးပဵၼ်ဝၼ်းမႁႃႇသတေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈထႅင်ႈ ငိူင်ႉဝႄႈၼေႃႈ။ ယဝ်ႉၵေႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ပဵၼ်ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် သိုပ်ႇသၢၼ်လူင်းၼႃႈၵၢၼ်မႂ်ႇၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉငိူင်ႉဝႄႈၵၼ်ၶႃႈ ၸိူဝ်းၸႃႉလႆႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ တေလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇမႃးယဝ်ႉ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ မိူဝ်ႈၼႆႉၼေႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ တီႈႁဝ်းၶႃႈၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵႂႃႇပုၵ်ႈၸေႃႇလႆႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်း ၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 တီႈပိူၼ်ႈမီးၵႃးမိူၼ်ၼင်ႇယထႃႇတွႆႇၼႆႉ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ။ တၢင်းလမ်းပုၼ်း ဝၢၼ်ႈထီႉဝၢၼ်ႈထႃးဝၢၼ်ႈႁူင်ႇ လမ်းပုၼ်း တၢင်းလမ်းပုၼ်း မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၼေႃႈ။ မႃးၼႂ်းဝဵင်းလမ်းပုၼ်းၼေႃႈ တီႈဝဵင်းၸဝ်ႈမႄႈၸႃႇမႃႇတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလီ မႄႈတႅင် မႄႈတမၢၼ်း ၼႄၸပ်းလႅၼ်လိၼ်ၵဵင်းလၢဝ် မႄႈတႅင် ၵႂႃႇတီႈဝၢၼ်ႈၵျေႃႇလႄးၶႃႈ တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ယဝ်ႉၵေႃႈ ႁဝ်းၶႃႈၵေႃႈ တေၺႃးၽႆးလႅင်ၽႅပ်ႉမႅပ်ႉ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ် တေၺႃးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်လႃႈ ၶဝ်ႈၵႂႃႇတီႈၼၼ်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင် ပုၵ်ႈၸေႃႇတီႈၼၼ်ႈၶႃႈ။ ႁဝ်းပုၵ်ႈၸေႃႇတဵၼ်းၼိုင်ႈၸုမ်း ႁဝ်းၵေႃႈတေလႆႈတဵၼ်းသွင်လႅမ်ႈ။ ၼင်ႇပၢတ်ႈၼိုင်ႈၵေႃႈ လႅမ်ႈၸေးၽိူၵ်ႇၸေးမၢၼ်ႁေႃႇဝႆႉ သထေးယူႇႁိူၼ်းၶမ်း၊ လႅမ်ႈၼင်ႇပၢတ်ႈသွင်ၵေႃႈ တေပဵၼ်ၸေးလိူင်ၸေးမၢၼ်ႁေႃႇဝႆႉ မဵတ်ႉတႃႇပႃႇရမီႇၼိုင်ႈ ၵူပ်ႉၵူႈပုၵ်ႈၸေႃႇ တၢင်ႇပၢၼ်တၢင်ႇၽိူၼ် ၽိတ်ႈပၢင်းမႃး ပုၵ်ႈၸေႃႇၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း 109 ၶၼ် 8 ပျႃး 100၊ 9 ၶၼ် 8 ပျႃး 198 ဝၢတ်ႇၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ 9 ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ 8 ဢမ်ႇမီးတီႈသုတ်းတီႈသဵင်ႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ။ တၢင်းမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တေဢမ်ႇလႆႈႁိူတ်ႇလႆႈႁႅင်ၵႂႃႇၼႃႈ။ ပေႃးလႆႈပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉယဝ်ႉ ႁဝ်းၵေႃႈတေလႆႈမၵ်ႉၶွၼ်မၵ်ႉႁၢၼ်ပေႃႈ မၵ်ႉၶွၼ်မၵ်ႉႁၢၼ်မႄႈ မၵ်ႉၶွၼ်မၵ်ႉႁၢၼ်ယၵ်ႉတူၺ်းငဝ်း ပဵၼ်မၵ်ႉၶွၼ်မၵ်ႉႁၢၼ် လႆႈၵဵပ်းၼႂ်းလိူၼ်သီႇမူၼ်း ၵူႈပီပီသေလႄႈ ၶဝ်ႈသိမ်ဝႃႇ 3 လိူၼ် ၸုၵ်းမုၼ်း ပဝ်ႇၶႃႇထႃႇသၢင်ႇၸႂ် ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵႂၢႆႇ ၽွမ်ႉၽဵင်ႇၵၼ်တင်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၼိုင်ႈၸုမ်ႈၵေႃႈ တေလႆႈသွင်လႅမ်ႈၼေႃႈ။ ၼမ်ၵႂႃႇၼႆၵေႃႈ ဢမ်ႇလႆႈၶႃႈ တၢင်ႇပၢၼ်ႇတၢင်ႇၽိုၼ်ၶႃႈ ဢေႇၵႂႃႇၼႆၵေႃႈ ဢမ်ႇလႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိတ်ႉတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်း ဝိုတ်ႉဝိုဝ်းပိုတ်ႇလဵၼ်ႈ ၸိူင်ႉၼင်ႇႁိုဝ်ၵေႃႈလႆႈ တေသဵတ်ႈၵၼ်ဝႃႈ တေၸိူဝ်းၵၼ်ဝႃႈ မၼ်းဢမ်ႇၸႂ်ႈၶွင်ၶူဝ်းၵုၼ်ႇ ပီႈၼွင်ႉႁဝ်းၶႃႈ။ ႁဝ်းမီးတၢင်းသတ်ႉထႃႇ ၸေႇတၼႃႇ ၸဵမ်ၽိူၵ်ႇၸိၼ်ၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈ ယုမ်ႇယမ်တႄႉ ၼပ်ႉယမ်တႄႉ ၸွင်ႇႁၼ်ပီႈၼွင်ႉၶျႆးပရႃႇၵၢၼ် ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉလွႆဝႃးဝီး ပီႈၼွင်ႉလွႆၸၢင်ႉ ပီႈၼွင်ႉဝဵင်းပႃႇပဝ်ႈ ပီႈၼွင်ႉမိူင်းပၢဝ်ႉ ပိူၼ်ႈဢၼ်မၢၵ်ႈမီးလီပဵၼ် ဢမ်ႇလႆႈမီးၽေးၶဵၼ်ၼၼ်ႉ တရေႇယ တဝ်ႈၵဝ်ႈယဝ်ႉ မိူဝ်ႈလဵဝ်ပဵၼ်ဢၼ်ၸိုဝ်ႈဢၼ်ၸႂ်ႈ တီႈယူႇတီႈၵိၼ်တီႈသဝ်း တဵမ်ထူၼ်ႈၸေႉၸုင်ႇ ႁဝ်းၶႃႈၵေႃႈ ပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ်ၸွမ်း။ မိူၼ်ၼင်ႇတၢင်းၶျႆးပရႃႇၵၢၼ် ၼႂ်းၶျႆးပရႃႇၵၢၼ်ၼႆႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇႁေတီႈၶႃႈ။ ပေႃးၸိူင်ႉၼင်ႇၼၼ် ၶျႆးပရႃႇၵၢၼ်မိူင်းၽၢင် ၵႂႃႇပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉပေႃး ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်း မႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 12 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးမိူင်းထႆး တေပဵၼ်လိူၼ် 7 လွင်ႈ 9 ၶမ်ႈ၊ မိူင်းတႆး တေပဵၼ်လိူၼ် 7 လွင်ႈ 10 ၶမ်ႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈတူင်ႇဝဵင်း ၸႄႈဝဵင်းၽူႈၽဵင်ႇ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈၼေႃႈ။ တၼင်းလႃႇ ဝၼ်းၸၼ်မိူဝ်ႈၽုၵ်ႈ ၵေႃႈပဵၼ်ဝၼ်းပႅတ်ႇထႅင်ႈဝၼ်းၼိုင်ႈ ၵွပ်ႈပိူဝ်ႈယူႇၼႂ်းလိူၼ် 7 ယူႇၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈ ၵေႃႈငိူင်ႉဝႄႈၶႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလူႉသုမ်း ဢမ်ႇလီႁဵတ်းၼေႃႈ။ ယဝ်ႉၵေႃႈ ယုၵ်ႉၵေႃႈ ၶိတ်းတူၵ်းသႂ်ႇၼၢင်းပၢတ်ႈသၢမ်ထႅင်ႈ ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး တၢင်းတီႈဢမ်ႇလီတူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႉပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈၶႃႈ မိူဝ်ႈၽုၵ်ႈၶႃႈ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းဢွၵ်ႇပႃး ၽီလူင်ယူႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈ ၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽူႈယႂ်ႇၵူၼ်းလူင် ဢမ်ႇလီတေၸႃႉႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ဢမ်ႇလီႁဵတ်းၶႃႈ ပိင်ႇၺႃႇထိုင်ၶႃႈ ၼၢၼ်းမေႃၼႃႇၶႃႈ ပီႈၼွင်ႉႁဝ်းၶႃႈ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇၶွၼ်ႇၵေႃႈဢမ်ႇမႃး။ ပၢႆႈပေႃးပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ်ႇ ပီႈၼွင်ႉႁဝ်းၶႃႈ။ ၸိူဝ်ႉၸႃႉဢဵၼ်ဢၢၼ်း တီႈတေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉလႄႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈဝၼ်းပႅတ်ႇ လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈ ဝၼ်းတၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ တေၵႂႃႇသုတ်းသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ဝၼ်းလိူၼ်လၢဝ် တီႈမႃးၶွႆႈၵၼ်ၶိုၼ်းၼၼ်ႉၶႃႈ။ ယဝ်ႉၵေႃႈ ပေႃးၶဝ်ႈၵႂႃႇၼႂ်းလိူၼ်ပႅတ်ႇ ဢမ်ႇဝႃႈပႅတ်ႇပထမ ပႅတ်ႇတုတိယ ပႅတ်ႇႁူၺ်ထီႉၼိုင်ႈ ပႅတ်ႇႁူၺ်ထီႉသွင်ၵေႃႈယဝ်ႉ ၼၼ်ႉၵေႃႈတေပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈ ဝၼ်းဢၢင်ႇၵႃႇ ဝၼ်းလဵဝ် ပီႈၼွင်ႉႁဝ်းၶႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ ပီၼႆႉ ပဵၼ်တုတိယဝႃႇ ပဵၼ်ပီဝႃႇထၢပ်ႈပီၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေၵႂႃႇၶဝ်ႈဝႃႇၼႂ်းလိူၼ်ပႅတ်ႇ ႁူၺ်ထီႉသွင် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းလၢဝ်မိူင်းငၢႆး မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီလၢၼ်ႉၼႃးဢေႃႈ လႆႈၶႃႈ။ သႅင်ႇၵႃႇၽီလၢၼ်ႉၼႃး ယူႇၼႂ်းသဵၼ်ႈတၢင်းလူင် ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ်ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ တီႈၼၼ်ႈၶႃႈ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပေႃးယူႇဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၼႆၵေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉၶႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပီႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းႁႅင်ၼေႃႈ ၼႂ်းဝဵင်းႁႅင် မႃးတီႈသႅင်ႇၼွင်ႉၼၢင်းပေႇ မႄႈပႃႈလင် သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇၼၼ်ႉၶႃႈၼေႃႈ တီႈပိူၼ်ႈၶၢႆႁိမ်း တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပုၵ်ႉၸေႃႇတီႈၼၼ်ႈ တွင်ႈထၢမ်မႃး သႅင်ႇၼွင်ႉၼၢင်းပေႇ မႄႈပႃႈလင် ပုၵ်ႉၸေႃႇလႆႈတီႈၼၼ်ႈ ၶိုင်ပွင်ပၼ်ၸေးၸုင်ႇယဝ်ႉၶႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၶႃႈ ပဵင်းလူင်တၢင်း မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၼိူဝ်လွႆ သႅင်ႇတီႈၼၼ်ႈတီႈၼႆႈ ႁိူၼ်းၼၼ်ႉႁိူၼ်းၼႆႉ ဢမ်ႇၸႂ်ႈလႃးလႃး။ ႁဝ်းမီးတၢင်းသတ်ႉထႃႇ တၢင်းၵျိူဝ်းၸႃး ၶႂ်ႈပုၵ်ႉၸေႃႇၶွင်တႄႉတႄႉ ၵႂႃႇတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉႁဝ်းၶႃႈ ယူႇထၢင်ႇသဝ်းၵၼ်ယူႇၼႂ်း ၸႄႈတွၼ်ႈၵဵင်းမႆႇ ၶႂ်ႈပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉၼေႃႈ လႄႇလႆႈပၢတ်ႇလႆႈၼင် ႁႂ်ႈႁဝ်းတေလႆႈလီသေဢွၼ်တွၼ်းသေၵဝ်ႇ။ ႁႂ်ႈႁဝ်းၶႃႈ ပုၵ်ႉၸေႃႇၶွင်တႄႉတႄႉမႃးၵူဝ်းၵႂၢႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်တွၼ်း ႁဝ်းဢမ်ႇလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈၵျိူဝ်းၸႃး လွတ်ႈထမ်ႇမသၵ်ႉၵျႃႇ ႁေႃးထမ်ႇမသၵ်ႉၵျႃႇၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈၼႆႉႁႂ်ႈမူတ်းၸၢင်ႇ တူဝ်ၶႃႈၸၢင်ႈၶွမ်းဝၢင်းၶုပ်းဝႆႈ ႁႂ်ႈလႆႈထူၼ်ႈသၢမ်ထႃႈ ဝုၼ်ႇတၼႃႇၽွမ်ႉယွတ်ႈ ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သႃႇထု သႃႇထု သႃႇထု။ တၵ်းပေႇၽလႃႇ ၵုင်ႇဢတေႇသႃႇ ထမ်ႇမတႃႇၼ ၵျူဝ်းၵျႃႉႁွမ်ႁႃ ၵျၢင်ႉမျၢတ်ႈသႂ်သၢၼ် ရႁၢၼ်းသင်ႇၶႃႇ ၼိပ်ႉပႃႇၼ တွင်ႈၵျႃႉၸိုင်ႈၶေႇမႃႇ သူပ်းတူဝ်ႁူဝ်ၸႂ် ၸဝ်ႈၼႂ်ဝၼ်းပီ သိုဝ်ႈယူဝ်းလီငၢမ်း ၵူႈယၢမ်းမေႃလီ တၵ်းပေႇၽလႃႇ ၽုင်ႇဢသႂ်သီ ဢရိယႃႇ တွၼ်ႈၵျႃႉပုၼ်ႈၵူၼ်းထီႇ တၢင်းသဵၼ်ႈၼိပ်ႉပၢၼ်ႇ ဢမၢၼ်ႇႁၼ်ၵူင်း ၶိူင်ႈလႅပ်ႈတြႃး ၵျၢင်ႉမႃးတၢင်းလူင် တီႈသၢင်ႈသၵ်းၵုၼ်ႇ မုၼ်လူင်ၸူင်သူင် ယိပ်းၵမ်တိုဝ်း ၶဝ်ႈလိုဝ်ႈႁွင်ႈႁိူၼ်းႁူင် တြႃးလၢႆၸႃႉ ႁေႃးပျႃးဢွၼ်လီ ၼပ်ႉၼပ်ႉယမ်ယမ် တိုဝ်းၵမ်ဝၼ်းပီ မျၢတ်ႈဢရိယႃႇ သင်ႇၶႃႇသႂ်သီ မီးမဵတ်ႉတႃႇ ႁေႃးမႃးပႄႉတဵမ်လီ တႃႇၼတၢင်းတၢၼ်း ဢၢင်ႈဢၢၼ်းပိူင်ၼၼ်ႉ တီႈၶႂ်ႈဢဝ်မႃး ၵူႈပႃႈႁွမ်ၵၼ် ႁပ်ႉထိုၵ်းၵိၼ်သုင် ဢလုင်ႇၵူႈဢၼ် ဢရိယႃႇ တွၼ်ႈၵျႃႉပိူၼ်ႈသုၵ်ႉသၢၼ်ႇ ဢၼ်ဝႆႈလီငၢမ်း ဝၼ်းယၢမ်းလီပဵၼ် ၶိူင်ႈလူႇၶူဝ်းတၢၼ်း ၸႂ်သၢၼ်ၵတ်းယဵၼ် ႁပ်ႉထိုၵ်းႁေႃးပၼ် ႁႂ်ႈဢၼ်လီပဵၼ် ၼိပ်ႉပႃႇၼ တွင်ႈတႃႇလႆႈၵတ်းယဵၼ် တႃႇၼတၢင်းတၢၼ်း ဢၢင်ႈဢၢၼ်းသႂ်သီ တီႈသၢင်ႈသၵ်းၵုၼ်ႇ မုၼ်လူၼ်ႉပိူဝ်ႈလီ ယၢတ်ႇၼမ်လူႇတၢၼ်း ရႁၢၼ်းသႂ်သီ ႁပ်ႉၶၢမ်ႇတုင်ႇ ဢ သေႃးႁူင်းႁၢင်ႈ လွတ်ႈၵၢင်ၶီၶဵမ် ၵူၼ်းၽီမူႇၸႃႉ ၵူၼ်းတွႃႇၵတ်းယဵၼ် ႁၢပ်ႇၶၢမ်ႇထိုင်ယဝ်ႉ ၼႂ်းၸဝ်ႈလီပဵၼ် သင်ႇၶႃႇမျၢတ်ႈ ႁေႃးလၵ်းၵူၼ်းၽေးၶဵၼ် ဢရိယႃႇၸဝ်ႈ ႁူမ်ႈၶဝ်သင်ႇၶႃႇ တူဝ်တႅၵ်ႇဢမ်ႇႁၼ် ၵူႈဢၼ်ၼင်ႇဝႃႈ တီႈၽုၵ်ႇၸိူဝ်ႉၽၼ်း တူဝ်တၼ်းပုင်ႇၺႃႇ သၢင်ႈၵၢၼ်လီ ဝၼ်းပီၵႂႃႇမိူဝ်းၼႃႈ ပုင်ႇသဝ်းၵဝ်ႈပႃး မီးမႃးတဵမ်လီ ႁဝ်းၶႃႈတင်းသဵင်ႈ လွင်ႈၵိူဝ်းယၢၼ်ၶိင် ဢရိယသၢၼ်ႇ ရႁၢၼ်းသႂ်သီ ဝႆႉယၢမ်းငဝ်ႈ ၸိူဝ်းႁဝ်းပိုင်ႈၵိူဝ်းလီ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ပႃႇတႃႇ သႃႇထု ဢၼုမေႃးတၼႃႇ ၸွမ်းၽွၼ်းလီၵုသူဝ်ႇ ပီႈၼွင်ႉဢမျႃး ၽူႈထွမ်ႇငိၼ်း သြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၵူႈၸဝ်ႈၵူႈပႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၶႃႈ။ ယွၼ်းသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈ တွင်ႈထၢမ် ၸိူဝ်းၸႃႉတွင်ႈထၢမ် ပီမႃးၶၢမ်ႇ မီးပီႁၢင်ႈလၢႆလၢႆ ပေႃးၸေးလေး ၼႂ်းပီသႃႇသၼႃႇ 2566 ဝႃႇ ၼႂ်းပီၵေႃးၸႃႉ 1385 ၶူႈပီပၢင်တၢႆး ၵေႃႈၵိူတ်ႇပဵၼ်ပီမႃးၶၢမ်ႇၶႃႈ။ ဝူတ်ႈၵၢမ်ႇၵဝ်ႇ ၵုသူဝ်ႇလႄႈ ဢၵုသူဝ်ႇ တေမႃးၽႃႇတေႃးၺႃးသႂ်ႇၵၼ်ၼႆလႄႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵုသူဝ်ႇဢေႇသေ ဢၵုသူဝ်ႇၵေႃႈ တေလႆႈပဵၼ်ဢၼ်လူႉဢၼ်သုမ်းၼႆလႄႈ ပေႃးၸိူင်ႉၼင်ႇၼၼ် ပိူၼ်ႈႁႂ်ႈထိုင်လိူၼ်လပ်းမႃးယဝ်ႉ ႁႂ်ႈႁဝ်းလႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႇပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၼႂ်းႁူဝ်ပၢၵ်ႇ ၵေႃႈတီႈ တီႈၵဵဝ်ႇဢၼ်ၵဵဝ်ႇပိူဝ်ႇၵေႃႈ ပုၼ်ႉဢႃႉ မီးပဵၼ် 80-90 ပုၼ်ႉဢႃႉ။ ၸိူဝ်းၸႃႉပဵၼ်ႁူဝ် 10 ႁူဝ် 20 ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ၵုသူဝ်ႇၵဝ်ႇပိူၼ်ႈၼမ် ပီႈၼွင်ႉႁဝ်းၶႃႈ။ ဢၵုသူဝ်ႇပိူၼ်ႈမၼ်းဢေႇၼႆလႄႈ ပိူၼ်ႈတႆႈပိူၼ်ႈၵေႃႈ ဢမ်ႇလႆႈထိုင်လူႉထိုင်သုမ်း။ ၵူၺ်းၼႃႇဝႃႈ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ပွင်ႇၸႂ်ၼႂ်းတၢင်းပဵၼ်ၵူၼ်းသေလႄႈ ဢလူဝ်း ၼမ်ၵၢမ်ႇၵဵဝ်ႇၸတႃႇဝႃႇသၼႃႇၵဝ် ပေႉဢူၼ်ပေႉပိူဝ်ႉၼေႃႈ ႁဵတ်းတေႃႇၵေႃႈ မၢၼ်ႇသၢင်ႈတၼ်းယၢၼ်ၶိုၼ်ႈၼေႃႈ။ တႆးၵေႃႉတႆးသေ ယႃႇတီႇၵႃႇဝႃႈ ဢၼ်ၼႆႉၶဝ်ပဵၼ်ၸုပ်ႈၼွင်ႉ ဢၼ်ၼႆႉၶဝ်ပဵၼ်လုၵ်ႈဢွၼ်ႇ တိုၵ်ႉႁႃလႆႈ ဢႃႇယုဢသၢၵ်ႈ တိုၵ်ႉလႆႈ 20 ပၢႆ ဢိတ်းဢိတ်း 30 ပၢႆ ဢွၼ်ႇဢွၼ်ႇ ပေႃးႁွၼ်ႇလႆႈၶီႇလူတ်ႉၶီႇၵႃး ၵဵဝ်ႇၸၢႆးႁၢင်ႈပိူၼ်ႈ ပေႃးလႆႈႁိူၼ်းလႆႈယေးယဝ်ႉ ပိူၼ်ႈမီးပီႇၸေးၵၼ်ယဝ်ႉ ၶမ်းၵေႃႈမီးယဝ်ႉၼိုင်ႈၵျၢပ်ႈ လၢပ်ႈၵႂႃႇလၢပ်ႈမႃးၵေႃႈၶိုဝ်း ပိူၼ်ႈပေႃးလႆႈလီသေ တႆးၵေႃႉတႆးသေ ၸိူဝ်းၸႃႉပဵၼ်မႄႈပႃႈပေႃႈလုင်း မၼ်းမီးၶႃႈ။ ၵွပ်ႈပိူဝ်ႈလုၵ်ႈဢွၼ်ႇ မေႃလူလွမ်လုမ်းလႃး ၼႂ်းၼမ်ႉၵၢမ်ႇၵဵဝ်ႇၸတႃႇ။ ပေႃးၸိူင်ႉၼင်ႇၼၼ် ၼႂ်းပီသႃႇသၼႃႇပီၼႆႉ ၵေႃႈပဵၼ်ပီမႃႉၶၢမ်ႇ ၵေႃႈၵိူတ်ႇပီၵႆႇ ၵေႃႈၵိူတ်ႇပီပၢင်တၢႆး ၵေႃႈၵိူတ်ႇပီၼူ ၵေႃႈၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈတိုၵ်ႉလႆႈ 24-25 ႁဝ်းပွင်ႇၸႂ်တူဝ်ၵေႃႉလဵဝ်ဝႃႈ ဢမ်ႇမီးတၢင်းသႃႇယႃႇသိူဝ်းၸႂ် ႁဵတ်းဢီႈသင်ၵေႃႈ ပဵၼ်ဢၼ်လူႉဢၼ်သုမ်း ၼမ်ႉၵၢမ်ႇၵဵဝ်ႇၸတႃႇႁဝ်း မၼ်းဢူၼ်မၼ်းပိူဝ်ႉ ၵေႃႈယႃႇပေလိုမ်းၶႃႈ။ ဝၼ်းၸၼေႇ ဝၼ်းသဝ် တီႈ 17 ၼႆႉ ၶိုၵ်ႉၶႅမ်ႉလီၼႃႇၶႃႈ။ လိူၼ်သွင်ႁူၺ်ႈ တေလႆႈလပ်း ၽွမ်ႉၽဵင်ႇၵၼ်ၶႃႈ။ မိူင်းတႆးလႄႈမိူင်းထႆး မိူင်းထႆးလပ်း 14 မိူင်းတႆးလပ်း 15 တေလႆႈၸၵ်းၸုင်ဢဝ် တၢင်းတီႈဢမ်ႇလီ တေလႆႈထူၺ်ႈထုတ်ႇထွတ်ႇပႅတ်ႈပၼ်ႁဝ်း တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ။ ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ်တႆႈပၼ်ပေႃႈပၼ်မႄႈ ပၼ်ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈတူၵ်းယူႇၼႂ်းထွင်ႇၼႂ်းၶွၵ်ႈ ၺႃးတီႈၺႃးၺွပ်းၼႄႇ ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ၶဝ်ယူႇယၢၼ်ၵႆ ဢမ်ႇလႆႈပုၵ်ႈၸေႃႇၶွင်တႄႉတႄႉတႆႈ ႁဝ်းၵူမ်ႈၵွမ်ႈၼွမ်းဝႆႈ တႆႈပၼ်သေၵမ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇၶႃႈၼႃႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တၢင်းႁူၺ်ႈၶႆႈ သၼ်ၵွင် မႄႈၸၼ်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလိၼ် ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ၾႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈ။ ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင် မႄႈၸၼ် ၵဵင်းသႅၼ်ၼႆႉၶႃႈ။ သၢမ်ၸဵင်ႇၶမ်း ၵဵင်းသႅၼ် ၵႂႃႇတီႈၵဵင်းသႅၼ်ၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပေႃးယူႇဝဵင်းၵဵင်းႁၢႆးၵေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆးၼေႃႈ။ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ၵူၺ်းၼႃႇ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇဢေႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မီးၶၸၢၼ်းပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃႈလဵင်ႉမႄႈလဵင်ႉၶႃႈ တီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽၢၵ်ႇတွၼ်ႈထိုင် ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉ ႁဝ်းလႆႈၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းၶႃႈတၵ်းတေလႆႈၵိူတ်ႇဢွၵ်ႇမႃး ႁူပ်ႉထူပ်းၺႃးၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ တင်းၼူၺ်ႇတင်းလႃႇ ဢင်ႇၵႃႇ ပုတ်ႉတေႃးႁူႉ ၵျႃႇတေႇသွၵ်ႉ ၵျႃႇၸၼေႇၶႃႈ။ ဝၼ်းတိတ်ႉ ဝၼ်းၸၼ် ဝၼ်းၵၢၼ်း ဝၼ်းပုတ်ႉ ၵျႃႇသပတေး ဝၼ်းၽတ်း သွၵ်ႉၵျႃႇ ဝၼ်းသုၵ်း ၸၼေႇ ဝၼ်းသဝ် ပႅတ်ႇယႃႇႁူႉ ၵေႃႈပွင်ႇဝႃႈ ပုတ်ႉတေႃးႁူႉ တေလႆႈၽႄပဵၼ်သွင်ၶိင်ႇၼေႃႈ။ ပုတ်ႉတေႃးႁူႉ ၵၢင်ၶိုၼ်း ၵႂၢမ်းတႆးႁွင်ႉဝႃႈ ယႃႇႁူႉ။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ လွင်ႈသီလူတ်ႉလႃးၵႃးၶီႇ ထူင်ပႅၵ်ႉတိူဝ်ႉပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၶူဝ်းၼုင်ႈၶူဝ်းဝႆ သီႁိူၼ်းသီယေး ၸၢတ်ႈၸိူဝ်းၼႆႉ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၸႂ်ႉသုင်သွင်ႇ လူတ်ႉလႃးၵႃးၶီႇ တီႈပဵၼ်သီသွမ်ႇထဝ်ႈသွမ်ႇၼုမ်ႇ ထူင်ပႅၵ်ႉတိူဝ်ႉပႅၵ်ႉ ပိူၼ်ႈၵေႃႈဢမ်ႇၸႂ်ႉၵၼ်ၶႃႈ။ ဢၼ်ၼႃႈဢမ်ႇၼၢတ်ႈ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်ၸႂ်ႉသီလႅင်ၶႃႈ။ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိူဝ်ႉပႅၵ်ႉ တေႁွမ်သိမ်းပိတ်ႉၸေး ငိုၼ်းၶမ်း ၼမ်လိူင်ႇလႆႈ လႄႉၵၼ်ၸႂ်ႉသီၶၢဝ် သီထဝ်ႈ ယဝ်ႉၵေႃႈ သီလမ်ၶႃႈ။ ၵူၼ်းတၼင်းၼူၺ်ႇ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ လႄႉၵၼ်ၸႂ်ႉသီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၶမ်းၶႃႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵႂႃႇ ႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၺ်းၼႃႇဝႃႈ လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းဢင်ႇၵႃႇ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ယၢင်းၶုၵ်းၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၶႃႈၼေႃႈ။ လႆႈတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈ သုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇႁဝ်းတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇႁဝ်းတေတႆႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇႁဝ်းတေတႆႈ ဝၼ်းလူင်းၼႃႈၵၢၼ်မႂ်ႇ တႆႈပၼ်လုၵ်ႈလၢင်း တေၵႂႃႇၽႄၵႂႃႇတွပ်ႇၵႂႃႇသွပ်ႇ ပဵၼ်ဢၵျူဝ်းယႃႉ မိူၼ်ၼင်ႇပိူၼ်ႈတေသွပ်ႇဢၵျူဝ်းယႃႉ တွပ်ႇဢၵျူဝ်းယႃႉၵၼ် ၼႂ်းဝၼ်းထီႉ 18 ၼႆႉ ပီႈၼွင်ႉၵူၼ်းထႆး ပိူၼ်ႈၵေႃႈတႆႈၵၼ်တင်းၼမ်။ ပိူၼ်ႈတေတႆႈၵၼ် ဝၼ်းထီႉ 13 ၵေႃႈလႆႈ 14 ၵေႃႈလီ 15 ၵေႃႈပဵၼ်ဝၼ်းႁူဝ်ဢွၵ်ႇ သွၵ်ႉၵျႃႇထီႉ 16 ၵေႃႈသမ်ႉၶႅၼ်းလီၶႃႈ။ တၢင်းမိူင်းထႆး ပိူၼ်ႈတေတွပ်ႇသွပ်ႇၶဝ်ႈပဵၼ်ဢၵျူဝ်းယႃႉၵၼ်တင်းၼမ်။ ပိူၼ်ႈတေတႆႈၵၼ်ဢွၼ်တၢင်း ၸွင်ႇၵွႆႈၵႂႃႇသွပ်ႇၵႂႃႇတွပ်ႇၶဝ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်း ဝတ်ႉၵမ်ႇၵေႃႇၼၼ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼၢင်းၽိူၵ်ႇဢၢင်ႇၶၢဝ် ၶိုင်ပွင်ပၼ်ယဝ်ႉၶႃႈ။ မႃးၼွၵ်ႈဝဵင်းၵေႃႈ ၵႂႃႇတီႈႁိူၼ်း မႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ။ ပီႈၼွင်ႉႁဝ်းၶႃႈ ယူႇတီႈဝၢၼ်ႈမႆႉငႄႈလွႆၶေႃ လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ပူၼ်ႉၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ၵမ်တႅမ်ႈ ၶိုင်ပွင်ပၼ်ယဝ်ႉၶႃႈ။ ၽိတ်ႈပၢင်းမိုဝ်းဝႆႈပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ဢႃးၵူဝ်း ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ ဢမ်ႇၼၼ် တွင်ႈထၢမ်တီႈမႄႈထဝ်ႈယုင်ႇၼေႃႈ၊ ပိူၼ်ႈပဵၼ်မုၵ်ႉၸုမ်းလဵဝ်ၵၼ်ၶႃႈ ယႃႇတိၵႃႇၵၼ်ၼႆလႄႈ ပီႈၼွင်ႉႁဝ်းၵေႃႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ပုၵ်ႈၸေႃႇလႆႈတီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃးၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပူႇၸေႃႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇမုၼ်ပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ်ၸဵတ်းလွင်ႈ မီးဝၼ်းပုတ်ႉတႁူး ဝၼ်းပုတ်ႉတီႈ 14၊ ဝၼ်းၵျႃႇသပတေး ဝၼ်းၽတ်းတီႈ 15၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 16 လႆႈလီၼႃႇၶႃႈ။ တႃႇမုၼ်ပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ ပုတ်ႉတႁူး ဝၼ်းပုတ်ႉတီႈ 14 ပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇဝႃႈ ဝၼ်းၼၼ်ႉပဵၼ်ဝၼ်းမူၺ်ႉ လွင်ႈငိုၼ်းလႄႈၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉလႅၵ်ႇငိုၼ်းလႅၵ်ႇၶမ်းဝႆႉ။ ဝၼ်းပုတ်ႉတႁူးတီႈ 14 တၢင်ႇမဵဝ်းလႆႈၼေႃႈ။ ၵျႃႇသပတေး ဝၼ်းၽတ်းတီႈ 15 ဝၼ်းၼၼ်ႉပဵၼ်ဝၼ်းႁူဝ်ဢွၵ်ႇ ၽုၺ်ႇၸိုဝ်ႈၶူဝ်းၵုၼ်ႇ ၽုၺ်ႇၸိုဝ်ႈသဵင် ၵူႈသမ်ႇၵူႈလွင်ႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵျႃႇသပတေး ဝၼ်းၽတ်းတီႈ 15 ယဝ်ႉၵေႃႈ ဢွၵ်ႇလူတ်ႉလႃးၵႃးၶီႇ သွၵ်ႉၵျႃႇတီႈ 16 ၵေႃႈၶႅမ်ႉလီၼႃႇၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းဢင်းၵႃႇတီႈ 13၊ ၵျႃႇသပတေး ဝၼ်းၽတ်းတီႈ 15၊ သွၵ်ႉၵျႃႇ ဝၼ်းသုၵ်းတီႈ 16 လႆႈလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး တႃႇလဵင်ႉၸဝ်ႈတီႈၸဝ်ႈတၢင်း ၸဝ်ႈဝၢၼ်ႈၸဝ်ႈမိူင်းၵၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းမိူင်းတႆးပွတ်းၸၢၼ်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃႈၵႂၢမ်းၼၢင်းမျႃႉ တီႈမေႃႈၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈၼၼ်ႉၶႃႈ။ တၢင်းမိူင်းတႆးလႄႈမိူင်းထႆး လိူၼ်လၢဝ်တေမႃးၽဵင်ႇပဵင်းၵၼ်ၶိုၼ်းယဝ်ႉ။ ပေႃးၸိူင်ႉၼင်ႇၼၼ် တႆႈပႅတ်ႈၵၼ်ပဵၼ်ဝၼ်းၸၼေႇ ဝၼ်းသဝ်တီႈ 17 ၼေႃႈ။ မိူင်းတႆးလႄႈမိူင်းထႆး ႁႂ်ႈပဵၼ်ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်း တႆႈပႅတ်ႈၵၢင်ၼႂ်လႆႈၵၢင်ၶမ်ႈလီ။ ၵူၺ်းၼႃႇ ယႃႇပေလိုမ်း ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇပူႇၸေႃႇၵၼ် မိူဝ်ႈၽုၵ်ႈ တီႈၵျွင်းဝတ်ႉၽြႃးသိင် ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေး ဢဝ်ၶႅၼ်းတေႃႈၸႂ် ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃး ၸရိယႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈၸဝ်ႈႁဝ်း မီးတၢင်းမဵတ်ႉတႃႇတြႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၼ် ၸဵမ်ဝၼ်းတၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်းတၢင်း ႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶၸသၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇမႂ်ႇသုင် လႆႈၸမ် ၸေးၸိမ်ႇပီႈၸေးငိုၼ်းၶမ်း ၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ထမ်ႇမတြႃးႁေႃးမႃးၼႄပၼ် ယဝ်ႉတူဝ်ႈလီငၢမ်း ၵၢပ်ႈတၢမ်ႇၽႂ်ၶၼ် တီႈသၢင်ႈတင်ႈၸိူဝ်ႉ မူၼ်ႈသိူဝ်းၸႂ်ၵၼ် ၵျႃႉၶိုၼ်းမိူဝ်ႈ ၸူမ်းသိူဝ်းႁွတ်ႈမႃးပၢင်ႇ ႁဝ်းၶႃႈတင်ႈၸိူဝ်ႉ မွင်ၵိူဝ်ၼမ်ၼႃႇ ႁႃႁွမ်သေၽူႈ ႁွမ်ၽူႈပုင်ႇၺႃႇ ၸၢတ်ႈၼႃႈပၢၼ်လိုၼ်း ႁႂ်ႈတိုၼ်ႇပျေႃႇယႃႈ ၼိပ်ႉ ပႃႇၼ တွၼ်ႈၵျႃႉၸိုင်ႈၶေႇမႃႇ တႃႇၼ